ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် လၢႆလၢႆၸႄႈဝဵင်း ၸတ်းႁဵတ်းပၢင်ၶတ်းလိူၵ်ႈ ၼေႃႇၽူႈတႅၼ်းၽွင်း ၼႂ်းဝၼ်းလဵဝ်ၵၼ် တႃႇၶဝ်ႈၶႅင်ႇပၢင်လိူၵ်ႈတင်ႈ 2020 ၼႆၶႃႈ။ ပၢင်ၶတ်းလိူၵ်ႈၼေႃႇၽူႈတႅၼ်းၽွင်းၼႆႉ ၸတ်းႁဵတ်းဝၼ်းထီႉ 12 လိူၼ်ၸူႇလၢႆႇ လၢႆလၢႆၸႄႈဝဵင်း မိူၼ်ၼင်ႇ မူႇၸေႊ၊ တၢင်ႉယၢၼ်း၊ သီႇပေႃႉ၊ လၢႆးၶႃႈ၊ မိူင်းပၼ်ႇ ၸဵမ်ၸိူဝ်းၼႆႉ။ ပိူင်လူင်မၼ်း ႁႂ်ႈလိူၵ်ႈလႆႈတႅၼ်းၽွင်းလီလီ၊ ပေႃးဝႃႈတႅၼ်းၽွင်းလီလီ မၼ်းတေၸွႆႈထႅမ်ၶွင်ႁဝ်း ၸႅၵ်ႇႁဝ်းလႆႈ။ ၵဝ်ၶႃႈတေဢမ်ႇတူၺ်းပႃႇတီႇၼၼ်ႉပႃႇတီႇလႂ်။ ၵွပ်ႈပိူဝ်ႈၸိူင်ႉၼႆလႄႈ ပႃႇတီႇတႆးႁဝ်းတင်းသွင်ဢၼ် ၼိူဝ်မူႇၸေႊၼႆႉ ၵဝ်ၶႃႈၸွႆႈမႃးတင်းသွင်ဢၼ်။ တေၸဵမ်လိူၵ်ႈၽူႈၶဝ်ႈၸုမ်းၶဝ်ဢႃႈ ၸုမ်းပွင်ၵၢၼ်ၶဝ်ဢႃႈ လိူၵ်ႈတႅၼ်းၽွင်းၶဝ်ဢႃႈ ၵဝ်ၶႃႈလႆႈယူႇမႃးတင်းသွင်ပႃႉ။ ၵွပ်ႈပိူဝ်ႈ ယူႇႁူင်ႈၵၢင်ဝၢင်းငၢမ်းမၼ်းၼႆႉ ၼၼ်ႉတၢင်းၸႂ်ၵဝ်ၶႃႈလႄႈ ၶႂ်ႈလိူၵ်ႈႁႂ်ႈမၼ်းလႆႈတႅၼ်းၽွင်း မေႃႁၵ်ႉၼႃႈတီႈႁဝ်း မေႃႁူႉပွင်ႇထိုင်ၼႃႈတီႈႁဝ်း ဝႆႉႁႂ်ႈၵူၼ်းမိူင်း ဢိုင်ႁဝ်းၸႅၵ်ႇႁဝ်းၵေႃႈလႆႈ ယုမ်ႇယမ် လႆႈတၢင်းၸွႆႈထႅမ်တီႈမၼ်း ၵဝ်ၶႃႈယိူင်းဢၢၼ်းၼႆႉ ၶဝ်ႈမႃးၸွႆႈၶဝ်။ တႃႇၶဝ်ႈၶႅင်ႇပၢင်လိူၵ်ႈတင်ႈ 2020 ၼႆႉ ပႃႇတီႇႁူဝ်သိူဝ် SNLD တေၶတ်းလိူၵ်ႈၼေႃႇၽူႈတႅၼ်းၽွင်း ၼၢင်းယိင်းလႄႈၵူၼ်းၼုမ်ႇ တႃႇ 30%။ တေဢၢၼ်းၶဝ်ႈၶႅင်ႇၼႂ်းမိူင်းတႆး မိူင်းယၢင်းလႅင် မိူင်းၶၢင် လႄႈ တိူင်းတႃႈလိူဝ်ႇ ၸိူဝ်းၼႆႉၼႆၶႃႈ။ ပႃႇတီႇႁူဝ်သိူဝ် SNLD ၼႆႉ မိူဝ်ႈပၢင်လိူၵ်ႈတင်ႈ 2015 လႄႈ ပၢင်လိူၵ်ႈတင်ႈသွမ်ႈ 2017 ၼၼ်ႉ လႆႈတီႈၼင်ႈတင်းမူတ်း 45 တီႈၼင်ႈၼႆၶႃႈဢေႃႈ။ ပီႈၼွင်ႉတႆးႁဝ်း ဢဝ်ၽွင်ၶဝ်ႈၼဵဝ်သေ ႁဵတ်းၵိၼ်ၶဝ်ႈမုၼ်းၶဝ်ႈပွင်းမႃး ၸဵမ်မိူဝ်ႈပၢၼ်ပူႇမွၼ်ႇ။ ၶဝ်ႈမုၼ်းလၢၵ်ႈတဝ်ႈၼႆႉၵေႃႈ ပဵၼ်တၢင်းၵိၼ်တႆးဢၼ်ၼိုင်ႈသေ ၵူၼ်းၼုမ်ႇၵၢပ်ႈပၢၼ်မႂ်ႇၶဝ် ၵမ်ႈၼမ်တေဢမ်ႇပေႃးႁူႉၸၵ်းၵၼ်။ ၶဝ်ႈမုၼ်းလၢၵ်ႈတဝ်ႈၼႆႉ ဢမ်ႇလႆႈၵႃႈၶၼ်ယႂ်ႇသေတႃႉ ယွၼ်ႉၵူဝ်ႁၢႆလၢႆၵႂႃႇၼႆလႄႈ ၸဝ်ႈၶဝ်ႈမုၼ်းလၢၵ်ႈတဝ်ႈၶဝ်တႄႉ ႁဵတ်းမႃးႁၢၼ်ႉတေႃႇယၢမ်းလဵဝ်ၼႆၶႃႈ။ ၵၢၼ်ႁဵတ်းၶဝ်ႈမုၼ်းလၢၵ်ႈတဝ်ႈၵေႃႈ ပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တႃႇၵူၼ်းဝၢၼ်ႈဢၼ်ၼိုင်ႈ။ ၶဝ်ႈမုၼ်းလၢၵ်ႈတဝ်ႈၼႆႉ ပဵၼ်ၶဝ်ႈမုၼ်းဝၢၼ်ၼႂ်းပိုၼ်ႉတီႈသေ ပဵၼ်ဢၼ်ဢိမ်ႇတွင်ႉလႆႈလႄႈ မီးၵူၼ်းလႆႈၸႂ်ၵိၼ်တင်းၼမ်ၼႆၶႃႈ။ ပီႈလႆႈဢဝ်ၶဝ်ႈၼဵဝ်ႁေ မႃးၸႄႈဝႆႉ 2 ဝၼ်း ပေႃးဝႃႈၶူဝ်းႁဝ်းၸင်ႇလႆႈတမ်။ ပေႃးဢမ်ႇၶူၼ်းလႆႈၵေႃႈ မၼ်းတေဢမ်ႇလီႁႃႉၼႃႇ။ ဢဝ်ႁႂ်ႈမၼ်းမႆႈဢေႃႈ ပေႃးဝႃႈဢမ်ႇမႆႈႁႅင်းၼႆ မၼ်းဢၼ်ၼၼ်ႉၵေႇပႅတ်ႈၽွင်ႈပႅတ်ႈမူတ်းလႄႈႁႃႉ မၼ်းပဵၼ်ၽႅတ်ႉၸိူင်ႉၼႆႁႃႉၼႃႇ။ ႁွမ်ဢေႃႈ ပေႃးတမ်မၼ်းမႆႈမႆႈ ပိူင်ၵတ်းၵေႃႈဢမ်ႇတမ်လႆႈႁႃႉ တေဢမ်ႇလႆႈပႂ်ႉၵတ်း။ တမ်ယဝ်ႉၽတ်း ၽတ်းယဝ်ႉၵေႃႈ ၵႂႃႇၶူဝ်ႈၶိုၼ်း ၶူဝ်ႈၵေႃႈၶိုၼ်းၽတ်းထႅင်ႈ ႁဝ်းၸင်ႇၵွႆႈၵႂႃႇလူၺ်။ ၵူႈပွၵ်ႈလႆႈတမ်မိုဝ်း မိူဝ်ႈလဵဝ်တႄႉ ပိူၼ်ႈလူၺ်ဢဝ်။ ပေႃးလႆႈမႃးၽွင်ၶဝ်ႈယဝ်ႉၼႆ ဢဝ်ၼမ်ႉဢွႆႈဢွင်ႇလေႃးသႂ်ႇသေ တဝ်ၼွၵ်းႁႂ်ႈပေႃးၸွတ်ႇ။ ပေႃးလႆႈမႃးၵွၼ်ႈၶဝ်ႈမုၼ်းလၢၵ်ႈတဝ်ႈယဝ်ႉၼႆ ထိုဝ်ပဵၼ်ၵွၼ်ႈပဵၼ်ၵွၼ်ႈသေ ဢဝ်ၽွင်ၶဝ်ႈၼုၵ်းၶိုၼ်း။ ၸႂ်ႉၶဝ်ႈပုၵ်ႉၶႃႈၼႃႇ မၢင်ၵေႃႉတေဝႃႈပဵၼ်ၶဝ်ႈပုၵ်ႉၼႆၶႃႈဝႃႈၼႃႇ။ ပေႃးႁဝ်းၵႂႃႇၶၢႆ မၢင်ၵေႃႉပိူၼ်ႈႁူႉၸၵ်းဢႃႈ။ ပေႃးဝႃႈၵႂႃႇပွႆးၼႆတႄႉ ပေႃးဝႃႈႁဝ်းႁဵတ်းၵႂႃႇႁႃႈလုင်းၼႆၵေႃႈ ၵႂႃႇမိူဝ်ႈၼႆႉၵၢင်ၼႂ်ၼႆ ၸိူင်ႉမိူဝ်ႈၽုၵ်ႈၵၢင်ၼႂ်ၵေႃႈ ႁဝ်းသဵင်ႈဢႃႈ။ ၶဝ်ႈမုၼ်းလၢၵ်ႈတဝ်ႈၼႆႉ ပဵၼ်ၶဝ်ႈမုၼ်း ဢၼ်လႆႈၵႂႃႇၶၢႆၸွမ်းၵၢတ်ႇၸွမ်းသႃႇၵေႃႈ ၶၢႆလီ။ ၵႃႈၶၼ်မၼ်းတႄႉ ဢိင်ၼိူဝ်ၶူဝ်းၵုၼ်ႇၵူႈလွင်ႈသေ ပေႃးၶၼ်ၶူဝ်းၵုၼ်ႇၶိုၼ်ႈၵေႃႈ ၶၼ်မၼ်းၵေႃႈၶိုၼ်ႈၸွမ်းၼႆၶႃႈ။ ပေႃးဝႃႈလဵင်ႉၼႃႈႁိူၼ်းတႄႉ တေၵႃႈၶဝ်ႈၵႃႈၽၵ်း ဢၼ်ႁဝ်းတၢင်းၵိၼ်ႁဝ်းတႄႉ တေလႆႈယူႇၶႃႈ။ ပေႃးႁႂ်ႈလႆႈသိုဝ်ႉၵႃႈယႂ်ႇၶၼ်လူင်တႄႉၵေႃႈ ဢမ်ႇလႆႈၶႃႈၼႃႇ။ မဵဝ်းၼႆႉ မဵဝ်းၶၢႆၸွမ်းၵၢတ်ႇၸွမ်းပွႆးၶႃႈၼႃႇၼေႃႈ။ ပေႃးဝႃႈၼိုင်ႈၶႂၢႆးၼႆၵေႃႈ ႁဝ်းႁဵတ်းၵႂႃႇၼႆ ႁဝ်းၵေႃႈလႆႈငိုၼ်းသွင်သၢမ်မိုၼ်ႇၼႆၶႃႈၼႃႇၼေႃႈ။ လႆႈၵႃႈႁဵတ်းၶမ်ႈၽွင်ႈႁဵတ်းၼႆဢေႃႈ။ ပိူၼ်ႈလႆႈႁဵတ်းမႃးၶႃႈၼႃႇၼေႃႈ။ ႁဝ်းၵေႃႈႁဵတ်းယိုင်ႈပိူၼ်ႈၵႂႃႇ ၵူဝ်မၼ်းႁၢႆ။ ပေႃးၶဝ်ႈမုၼ်းမဵဝ်းၼႆႉၼႆ ႁဝ်းၵိၼ်ၼႆ မၼ်းဝၢၼ် မၼ်း ႁဝ်းဝႃႈဢမ်ႇလႆႈဝႃႈၵူဝ်ၽေးယင်ၼႃႇၶႃႈၼႃႇၼေႃႈ။ ပေႃးဝႃႈမၢင်ၵေႃႉၵေႃႈၶႂ်ႈၵိၼ်ၼႆ ၵူၼ်းထဝ်ႈမၢင်ၵေႃႉၵိုၵ်းၼႃႇၶႃႈၼႃႇ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယွတ်ႈတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ပီႈၼွင်ႉႁဝ်းၶဝ် ၸွႆႈလၢႆႉ ၸွႆႈသျႄးပၼ်တီႈ Facebook Page Shan News၊ ၸွႆႈသပ်ႉသၶရၢႆႉပၼ်တီႈ YouTube မိူင်းလွႆႁဝ်းၶႃႈသေၵမ်း။ ၶႃႈႁဝ်း ၼၢင်းမွင်ႇမူဝ် ႁဵဝ်းၶမ်း လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။